မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယၢမ်းလဵဝ် ၵူၼ်းပၢႆႈၽေးသိုၵ်း ၼႂ်းၸႄႈဝဵင်းသီႇပေႃႉၼႆႉ ထူပ်းတၢင်းယၢပ်ႇလွင်ႈၼမ်ႉၵိၼ်ၼမ်ႉၸႂ်ႉ ယွၼ်ႉဝႃႈ ၼႂ်းဝဵင်းသီႇပေႃႉၼႆႉ ႁၢၼ်ႉၶၢႆၼမ်ႉမၼ်း ပိၵ်ႉဢိုတ်းဝႆႉလႄႈ တႃႇတေၵႂႃႇသိုဝ်ႉၼမ်ႉမၼ်းသေ မႃးၸၼ်ၼမ်ႉၵေႃႈ ထူပ်းတၢင်းယၢပ်ႇၼႆၶႃႈ။ ယဝ်ႉၵေႃႈ တၢင်းဝဵင်းၼႆႉ ဢမ်ႇသိုဝ်ႉလႆႈၼမ်ႉမၼ်းၶႃႈ ပီႈၼွင်ႉၶႃႈယူႇ။ မီး 3 ဝၼ်းယဝ်ႉဢႃႈ ၵႃးၵေႃႈ လႆႈၵႂႃႇသႂ်ႇ 50,000 ၵမ်းလိုၼ်းသုတ်း မီးလၢၼ်ႉပိူၼ်ႈ သၢမ်တီႈ သီႇတီႈၼႆႉၵေႃႈ မီးယဝ်ႉဢႃႈၼႃႇ။ ၵႆႈၵျွင်းၼႆႉ မၼ်းယၢပ်ႇၸႂ်ၼမ်ႉၾႆး တႃႇၵူၼ်းၸႂ်ႉတင်းၼမ်ၼႆႉ ဢမ်ႇငၢႆႈငၢႆႈ ပေႃးလႆႈၼူးတင်းဝၼ်းတင်းဝၼ်း သမ်ႉလူဝ်ႇလႆႈၼူးၸၢၵ်ႈဢဝ်ၼႃႇၼေႃႈ ႁဵတ်းၼၼ်ၼၼ်ႉၼႃႇ။ ၼမ်ႉဢၢပ်ႇၶဝ် ၼမ်ႉၸႂ်ႉၶဝ် ၼမ်ႉထၢင်ၶဝ် မၼ်းဢမ်ႇငၢႆႈၶႃႈလႄႈ။ ဢၼ်ၼၼ်ႉ သမ်ႉပိူင်ယႂ်ႇၶႃႈၼႃႇ တွၼ်ႈတႃႇၶဝ် တွၼ်ႈၼၼ်ႉ တင်းႁိုဝ်ၶဝ်ၵႂႃႇဢၢပ်ႇၼမ်ႉလူင် မၢင်ၵျွင်းၼႆႉ ဢၼ်ၸမ်ၼမ်ႉလူင်ၸိူဝ်းၼႆႉ ပိူၼ်ႈဢၢပ်ႇၼမ်ႉလူင်လႅင်လႅင်လူင်ၼႆဝႃႈ။ ယဝ်ႉၵေႃႈ ၾႆးၼႆႉၵေႃႈ တႃႇသေႇၶဝ် တေလႆႈၼူးပၼ် လႆႈၸၢၵ်ႈၾႆး တႃႇတၢင်ႇၼမ်ႉၶဝ် တႃႇၸႂ်ႉၼမ်ႉၸႂ်ႉသုင်းၵူၺ်း ႁိုဝ်ဝႃႈ ဢၢပ်ႇႁေၵိၼ်ႁေ တင်းႁိူၼ်းတင်းယေး တႄႉ ပဵၼ်လႆႈၵူၼ်းၼမ်ၼႅၼ်ႈဢလႃးၼၼ်ႉၼႃႇၼႄႇ။ ၵူၼ်းပၢႆႈၽေးသိုၵ်း ၼႂ်းၸႄႈဝဵင်းသီႇပေႃႉၼႆႉ ၵမ်ႈၼမ်ပဵၼ်ၵူၼ်းထဝ်ႈ ၼၢင်းယိင်း လႄႈ လုၵ်ႈဢွၼ်ႇ။ တေႃႇထိုင်ဝၼ်းမိူဝ်ႈၼႆႉ သဵင်ၵွင်ႈသဵင်မၢၵ်ႇတိုၵ်ႉလႆႈငိၼ်းယူႇလႄႈ ၵူၼ်းပၢႆႈၽေးၶဝ် ပႆႇၸၢင်ႈပွၵ်ႈၶိုၼ်းႁိူၼ်းယေးၼႆၶႃႈ။ ၵမ်ႈၼမ်ပဵၼ်ၵူၼ်းထဝ်ႈလႄႈလုၵ်ႈဢွၼ်ႇလႄႈၼၢင်းယိင်းၵမ်ႈၼမ်။ ၵူၼ်းၸၢႆးၵေႃႈ မၢင်ၵေႃႉၵေႃႈ ပႂ်ႉႁိူၼ်းၵူဝ်ပိူၼ်ႈလၵ်ႉၼႆၼၼ်ႉၼႃႇၼေႃႈ။ ငိၼ်းၵူႈဝၼ်းဢႃႈ မိူဝ်ႈၵႆႈၵေႃႈ တိုၵ်ႉႁႃမေႃးၵူၺ်း ၵူၺ်းၼႃႇ ၽႂ်ၽႂ်ၵေႃႈ ဢမ်ႇႁူႉၼၼ်ႉၼႃႇၼႄႇ။ ဢမ်ႇၸၢင်ႈၵႂႃႇႁုင်ၵိၼ်ႁုင်ယမ်ႉ ၸွမ်းၶူဝ်ၸိူဝ်းၼႆႉ ဢမ်ႇ ပိူၼ်ႈဢမ်ႇပၼ်ၶဝ်ႈ ႁိူၼ်းၶဝ်မီးၸွမ်းၶူဝ်ၸိူဝ်းၼၼ်ႉၼႃႇၼႄႇ။ ဢၼ်ပၢႆႈမႃးၵျွင်းပူဝ်ႇတေႃႇလႄႈ ၵျွင်းသျူၺ်ႇတႃးၸိူဝ်းၼႆႉၶႃႈ ပေႃးမိူဝ်းႁုင်ၵိၼ်ႁုင်ယမ်ႉႁိုဝ် ၵမ်းၵူၺ်း ဢမ်ႇငိၼ်းသဵင်မၢၵ်ႇၼႆ ၶဝ်ပေႃးဢႅၼ်ႇမႃး ၶဝ်ဢမ်ႇတၼ်းသုၵ်းဝႃႈ မၢင်ၵေႃႉ တေမိူဝ်းဢဝ်ၶဝ်ႈဝႆႉၵေႃႈဢမ်ႇၸၢင်ႈ သိုဝ်ႉၵိၼ်ၵေႃႈ ငိုၼ်းၵေႃႈၶႂ်ႈမူတ်းယဝ်ႉ မႃး 10 ဝၼ်းပၢႆၼႆဝႃႈ မၢင်ၵေႃႉၵေႃႈၶၢင်းၼႄၼၼ်ႉၼႃႇၼႄႇ။ ၵူၼ်းပၢႆႈၽေးသိုၵ်း ၼႂ်းၸႄႈဝဵင်းသီႇပေႃႉၼႆႉ လႆႈပၢႆႈယၢၼ်ႁိူၼ်းယေးမႃး တင်ႈတႄႇႁၢင်လိူၼ်ၸုၼ်ႇ ပီ 2024 ၼႆႉ။ ယၢမ်းလဵဝ် ႁူဝ်ၵူၼ်းပၢႆႈၽေးသိုၵ်းၼႆႉ ဢမ်ႇယွမ်း 2000 ၵမ်ႈၼမ် တေဢွၼ်ၵၼ်ပၢႆႈၽေးဝႆႉၸွမ်း ဝတ်ႉဝႃးၽႃသိူဝ်ႇ လႄႈ ႁိူၼ်းယေးပီႈၼွင်ႉၸိူဝ်းၼႆႉၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်းၶႃႈ။ ႁဝ်းၼၢင်းမူဝ်သႂ်ႁိူင်းၶႃႈဢေႃႈ။ မႂ်ႇသုင်ၶႃႈ။